မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉႁၵ်ႉ ၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းလီ ဝၼ်းလိူၼ်မႂ်ႇ 1 ဝၼ်း လိူၼ် 6 မႂ်ႇ 1 ၶမ်ႈ။ မိူဝ်ႈၼႆႉပဵၼ်ဝၼ်းလီ လိူၼ် 6 မႂ်ႇ 1 ၶမ်ႈ။ လိူၼ် 6 ၼႆႉ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၼႆဝႃႈ။ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ်၊ ၸဵတ်းၸၼ်ၸွင်ႇ ပႅတ်ႇဢွင်ႇလူး၊ ၵဝ်ႈႁူးလွင်ႈ 10 မွင်ႈထႆ၊ 11 ၸိမ်ၸွမ် 12 ယွမ်ႇသုင်၊ ၸဵင်ႁူင်းၵွၼ်ႈ ၵမ်တွၼ်ႈပၢႆ၊ သၢမ်မၢႆၸွင်ႈ သီႇတွင်းဝႆႉ ၼႆဝႃႈ။ ဢၼ်ၼႆႉ ၸဝ်ႈၵၢင်ႉသိူဝ်ၶဝ် ၸဝ်ႈၶူးမေႃလူင် ၸဝ်ႈၵၢင်ႉသိူဝ်ၶဝ်ၸဝ်ႈ တႅမ်ႈဝႆႉၼႂ်းၽိုၼ်ပေႇၽိုၼ်ၵျၢမ်း ၼႂ်းၽိုၼ်လိၵ်ႈၽိုၼ်လၢႆး ပဵၼ်ၵႂၢမ်းၼပ်ႉဝၼ်းထုၼ်း လိူၼ်လႂ် ထုၼ်းဝၼ်းလႂ်ၼႆ ၵျၢၵ်ႈဢူမ်သူပ်းဝႆႉ ၵျၢၵ်ႈတွင်းဝႆႉ။ ၼႂ်းလိူၼ် 6 ၼႆႉ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၼႆဝႃႈ။ ၼႂ်းလိူၼ် 6 ၼႆႉ ဝၼ်းၵျႃႇသပတေး ဝၼ်းၽတ်း ဝၼ်းၽတ်းပဵၼ်ဝၼ်းထုၼ်းၼႃႇ၊ ဝၼ်းၽတ်းပဵၼ်ဝၼ်းထုၼ်း၊ ဝၼ်းသဝ်ပဵၼ်ဝၼ်းထုၼ်း။ မိူဝ်ႈၼႆႉ လိူၼ်မႂ်ႇၶမ်ႈ 1 ဢၢပ်ႇၼမ်ႉမၢၵ်ႇၶွၼ်ႁႂ်ႈၼႃႇ၊ ယႃႇပေလိုမ်းၼႃႇ။ ၸေႈၼမ်ႉမၢၵ်ႇၶွၼ် ဢၢပ်ႇၼမ်ႉမၢၵ်ႇၶွၼ် ယဝ်ႉၵေႃႈ ဝႆႈၽြႃး ဝႆႉၸႂ်ၵျေႃႇၵျေႃႇ ဝႆႉၸႂ်မူၼ်ႈမူၼ်ႈ သိူဝ်းသိူဝ်း။ ပေႃးဝႃႈ လိူၼ်မႂ်ႇ 1 ၶမ်ႈၼႆႉ ပေႃးဝႃႈ လၢပ်ႈလီၼႆၵေႃႈ တေလီတင်းလိူၼ်။ ပေႃးဝႃႈ လိူၼ်မႂ်ႇၶမ်ႈ 1 ၽိတ်းၵၼ် ပေႃးၼႆၵေႃႈ လႆႈၽိတ်းၵၼ်တင်းလိူၼ်။ ပေႃးဝႃႈ လိူၼ်မႂ်ႇၶမ်ႈ 1 ၵျေႃႇၸႂ်သိူဝ်းၸႂ်ၼႆၵေႃႈ ၵျေႃႇၸႂ်သိူဝ်းၸႂ်တင်းလိူၼ်။ လိူၼ်မႂ်ႇၶမ်ႈ 1 ပေႃးဝႃႈလႆႈငိုၼ်းၼႆၵေႃႈ တေလႆႈငိုၼ်းလီတင်းလိူၼ်။ လိူၼ်မႂ်ႇၶမ်ႈ 1 ပေႃးဝႃႈ ပဵၼ်ႁိုဝ်ၼႆၵေႃႈ တေပဵၼ်တင်းလိူၼ်ဢႃႈ။ မၢင်ၵေႃႉၵေႃႈလႆႈငိုၼ်းလီ၊ မၢင်ၵေႃႉၵေႃႈလၢပ်ႈလီ၊ မၢင်ၵေႃႉၵေႃႈပွၵ်ႈထီႇ မိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းထီႇဢွၵ်ႇ။ မၢင်ၵေႃႉၵေႃႈ လႆႈတၢင်းႁၵ်ႉလီၼႆၵေႃႈ ပဵၼ်တၢင်းသိူဝ်းၸႂ် တလွတ်ႇတင်းလိူၼ်။ ပေႃးပီမႂ်ႇဝၼ်းၼိုင်ႈ ပီမႂ်ႇသၢင်းၵျၢၼ်ႇၼႆႉ ဝၼ်းပီမႂ်ႇၼၼ်ႉ ပေႃးလႆႈငိုၼ်းၼႆၵေႃႈ လႆႈတင်းပီ၊ ပိူၼ်ႈဝႃႈငိုၼ်းပီမႂ်ႇ။ ပေႃးဝႃႈလိူၼ်လႂ်လိူၼ်ၼၼ်ႉၼႆၵေႃႈ လိူၼ်မႂ်ႇၶမ်ႈ 1 ပေႃးဝႃႈလႆႈငိုၼ်းၼႆၵေႃႈ လႆႈငိုၼ်းလီတင်းပီ။ မိူဝ်ႈၼႆႉတေဝႃႈ လိူၼ် 6 မႂ်ႇ 1 ၶမ်ႈ ပေႃးၽႂ်လႆႈငိုၼ်းၼႆၵေႃႈ တေလႆႈငိုၼ်းတင်းပီ လႆႈငိုၼ်းတင်းလိူၼ်။ ပေႃးၽႂ်ၵျေႃႇၸႂ်ၼႆၵေႃႈ ၵျေႃႇၸႂ်တင်းလိူၼ်။ ယႃႇပေၽိတ်းၵၼ် ယႃႇပေမေႃးၵၼ် ယႃႇပေထႃႉၵၼ် ယႃႇပေလႃႇၵၼ် ယႃႇပေသႄႉၵၼ် ယႃႇပေၼႄးၵၼ်။ ၵမ်သူပ်းၵမ်ၵႂၢမ်း သတိသူပ်း သတိၵႂၢမ်း ဝႆႉသတိၵၼ် တႄႉတႄႉဝႃႈဝႃႈ။ သတိသူပ်းၵႂၢမ်း သတိဝီႇရိယလီလီ ပေႃးဝႃႈ သတိသူပ်းၵႂၢမ်း သတိတၢင်းလၢတ်ႈ သတိတၢင်းႁဵတ်း သတိ တၢင်းႁဵတ်းတၢင်းလၢတ်ႈ ၼေႃႈ။ တၢင်းႁဵတ်းၵေႃႈ ယႃႇပေႁဵတ်းၶိတ်းပိူၼ်ႈ၊ မဵဝ်းပိူၼ်ႈဢမ်ႇၵျိူၵ်ႈ ႁဝ်းၵေႃႈယႃႇပေႁဵတ်း။ တၢင်းလၢတ်ႈၵေႃႈ ယႃႇပေလၢတ်ႈၵႂၢမ်းတိူဝ်ႉပိူၼ်ႈ၊ ပေႃးပိူၼ်ႈဢမ်ႇၵျိူၵ်ႈ ႁဝ်းၵေႃႈဢမ်ႇၵျိူၵ်ႈ။ လၢတ်ႈၵေႃႈလၢတ်ႈဢၼ်လီ၊ ႁဵတ်းၵေႃႈႁဵတ်းဢၼ်လီၼႃႇ။ တေလႆႈလီတင်းလိူၼ်။ မိူဝ်ႈၼႆႉ သြႃႇမိူင်းလီ တေဢဝ်ပပ်ႉ ၽိုၼ်ပေႇၽိုၼ်ၵျၢမ်း မႃးဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈပွင်ႇၸႂ်ၵၼ်ၼမ်ၼမ် လွင်ႈသုၼ်ၼႃႇ လွင်ႈသုၼ်။ ႁႂ်ႈပွင်ႇၸႂ်လႅင်းၸႂ်ၵၼ်ၼမ်ၼမ် လွင်ႈသုၼ်။ ပေႃးဝႃႈမီးသုၼ်ၼႆ မၼ်းမိူၼ်ၸိူင်ႉမီးႁူးလဝ်။ ပေႃးဝႃႈမီးသုၼ်ၼႆ မိူၼ်မီးႁူးလဝ်။ တူဝ်ၼိုင်ႈၼႆႉ ပဵၼ်တႃဝၼ်းၼႃႇ၊ တူဝ်ၼိုင်ႈၼႆႉ ပဵၼ်တႃဝၼ်း။ ၵူၺ်းၵႃႈ ပေႃးဢဝ်သုၼ်ၵႂႃႇတိူဝ်ႉသႂ်ႇ ပေႃးၼႆ တႃဝၼ်းၵေႃႈ မၼ်းဢမ်ႇလႅင်းလႆႈယဝ်ႉ၊ မၼ်းၸပ်းယေႃးၵႃႇ ၸပ်းတၢင်းပဵၼ်သေလႄႈ မၼ်းဢမ်ႇလႅင်းလႆႈ။ ၵွပ်ႈပိူဝ်ႈၸိူင်ႉၼၼ် သုၼ်ၼိုင်ႈၼႆႉ ပေႃးၸပ်းၵၼ်ၼႆၵေႃႈ ႁႅင်းတႃဝၼ်း ႁႅင်းတူဝ်ၼိုင်ႈၼၼ်ႉ မၼ်းဝွတ်ႇပႅတ်ႈယဝ်ႉ မၼ်းလပ်းပႅတ်ႈယဝ်ႉ ၼႃႇ။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႆႉ ၵႂၢမ်းမၢႆမၼ်း ဢထိပ်ႉပႄႇမၼ်း ပွင်ႇဝႃႈ တႃဝၼ်း ပၼ်သၢႆလႅင်း ပၼ်တၢင်းမီးသၢႆလႅင်း။ ၵူၺ်းၵႃႈ ပေႃးသုၼ်ၸပ်း ပေႃးဝႃႈ ၽႂ်ၸႂ်ႉသုၼ်ၼိုင်ႈ ၼိုင်ႈသုၼ် ပေႃးၼႆ မၼ်းၵေႃႈ တူဝ်ၼိုင်ႈၵေႃႈ တၢႆယဝ်ႉ၊ ၸပ်းယဵၼ်း ၸပ်းယေႃးၵႃႇသေ တၢႆၵႂႃႇယဝ်ႉ၊ မၼ်းမီးႁႅင်းယဝ်ႉ။ သုၼ်သွင် တူဝ်သွင်ၼႆႉ ပဵၼ်ငိုၼ်းဢိူဝ်ႈ၊ ၵၢၼ်ငိုၼ်းလီဢိူဝ်ႈ၊ တၢင်းႁၵ်ႉလီဢိူဝ်ႈၼႆ။ ပေႃးဝႃႈ တူဝ်သွင်ၵေႃႈ ၸပ်းသႂ်ႇသုၼ်၊ သုၼ်ၸပ်းသႂ်ႇသွင် ပေႃးၼႆ တူဝ်သွင်ၵေႃႈ တၢႆယဝ်ႉ၊ ပဵၼ်ယေႃးၵႃႇႁႂ်ႈတၢႆယဝ်ႉ၊ ဢမ်ႇမီးႁႅင်းသင်ယဝ်ႉ။ တူဝ်သၢမ်ၼႆႉ ၵႅၼ်ႇၶႅင်ႁႅင်းယႂ်ႇ ႁတ်းႁၢၼ်လႅတ်းသႅဝ်း ဝႃႈၼႆ ဢထိပ်ႉပႄႇ။ ၵူၺ်းၵႃႈ ပေႃးပဵၼ် 03 30 ပေႃးၼႆၸမ်ႉ တူဝ်သၢမ်ၵေႃႈ ဢမ်ႇလႅတ်းလႆႈ ဢမ်ႇႁတ်းႁၢၼ်လႆႈ ဢမ်ႇတူင်ႉလႆႈ ဢမ်ႇၼိုင်လႆႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်သၢမ်ၵေႃႈ ၸပ်းယေႃးၵႃႇႁႂ်ႈလႆႈတၢႆၵႂႃႇယဝ်ႉ။ ၵမ်းၼႆႉ တူဝ်သီႇ တၢင်းလၢတ်ႈတၢင်းၸႃ တူဝ်သီႇၼႆႉ ၽၢႆႇလၢတ်ႈၽၢႆႇၸႃ မေႃဢုပ်ႇမေႃလၢတ်ႈ ႁူႉၶၢဝ်ႇႁူႉငၢဝ်း ႁူႉလိၵ်ႈႁူႉလၢႆး ႁူႉလွင်ႈၵပ်းသိုပ်ႇၵပ်းသၢၼ် ၵူႈပၢႆးပၢႆး တူဝ်သီႇၼႆႉ။ ၵူၺ်းၵႃႈ ပေႃး 04 ပေႃးၼႆ 04 ၼႆႉၵေႃႈ တၢႆယဝ်ႉ၊ 4 ၵေႃႈ ဢမ်ႇမီးၽလၢင်းသင်ယဝ်ႉ၊ 4 ၵေႃႈ ဢမ်ႇမီးႁႅင်းသင်ယဝ်ႉ၊ ၵွပ်ႈပိူဝ်ႈပဵၼ်ၸပ်းပဵၼ်ယေႃးၵႃႇတၢင်းပဵၼ်ႁႂ်ႈလႆႈတၢႆၵႂႃႇယဝ်ႉ။ ပေႃး 0 ၼႆႉ ၵႂႃႇၸပ်းတူဝ်သီႇ၊ 4 ဢၼ်ဝႃႈၼၼ်ႉ မေႃလၢတ်ႈမေႃၸႃဢိူဝ်ႈ၊ မေႃႁႃၶၢဝ်ႇႁႃငၢဝ်းဢိူဝ်ႈ၊ မေႃလိၵ်ႈမေႃလၢႆး ဢၼ်ဝႃႈၼၼ်ႉ မၼ်းဢမ်ႇမီးႁႅင်းသင် မၼ်းဢမ်ႇႁဵတ်းလႆႈႁေမဵဝ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃး 0 ၵႂႃႇၸပ်း ပေႃးၵေႃႈ တူဝ်ၼၼ်ႉၵေႃႈ ဢမ်ႇၸႂ်ႉလႆႈယဝ်ႉ၊ ၸႂ်ႉၵေႃႈ ဢမ်ႇမီးႁႅင်းသင်ယဝ်ႉ။ ၵမ်းၼႆႉသမ်ႉ 05 တူဝ် 5 ၼႆႉ ပွင်ႇဝႃႈ သတိပၺ်ႇၺႃႇ၊ မီးသတိ မီးသမႃႇထိ မီးသတိ ဢမ်ႇလူင်ဢမ်ႇလိုမ်း။ တူဝ် 5 ၼႆႉ မီးပၺ်ႇၺႃႇ မီးသတိ မီးသမႃႇထိ ဢမ်ႇလူင်ဢမ်ႇလိုမ်း။ ၵူၺ်းၵႃႈ ပေႃးဝႃႈ 05 50 ပေႃးၼႆ ပေႃး 0 ၵႂႃႇၸပ်းႁႂ်ႈပေႃးၼႆ တူဝ် 5 ၼၼ်ႉၵေႃႈ တၢႆယဝ်ႉ၊ ပဵၼ်ၸဵပ်းပဵၼ်ယဵၼ်း ႁႂ်ႈလႆႈတၢႆၵႂႃႇယဝ်ႉ။ 50 05 ၵေႃႈ တၢႆတင်းမူတ်း မူၺ်ႉတင်းမူတ်း။ ၵွပ်ႈပိူဝ်ႈဝႃႈ 0 ၼၼ်ႉ ၵႂႃႇၸပ်းသႂ်ႇတူဝ် 5၊ ၵႃႈပဵၼ်ႁႅင်းသတိပၺ်ႇၺႃႇ ၵႃႈပဵၼ်ႁႅင်း ၺၢၼ်ႇပိင်ႇၺႃႇ သတိ ဢၼ်ဢမ်ႇလူင်ဢမ်ႇလိုမ်း တၢင်းႁူႉတၢင်းမေႃၸိူဝ်းၼၼ်ႉ မၼ်းၸပ်းယဵၼ်းၸပ်းယေႃးၵႃႇ တၢႆၵႂႃႇယဝ်ႉ၊ မၼ်းဢမ်ႇမီးႁႅင်းယဝ်ႉ တူဝ် 5 ၵေႃႈ။ ၵမ်းၼႆႉ တူဝ် 6၊ တူဝ် 6 ၼႆႉ ပဵၼ်တၢင်းၵျေႃႇၸႂ်သိူဝ်းၸႂ်ဢိူဝ်ႈ၊ မေႃဢုပ်ႇမေႃပျၢၵ်ႈဢိူဝ်ႈ၊ မေႃယုမ်ႉမေႃၶူဝ် မေႃႁွင်ႉၵႂၢမ်း မေႃတွႆႇတိင်ႇ တွႆႇၵီႇတႃႇ တွႆႇတူႇရိယႃႇ သေႇတလေႃး ၶိူင်ႈၸၢင်ႈတၢင်းမေႃပိင်ႇၺႃႇ ဢထႃႇရသ 18 ပိူင်၊ လွင်ႈၵျေႃႇ လွင်ႈသိူဝ်း လွင်ႈႁႆႇ လွင်ႈတိုင်ႈ လွင်ႈလဵတ်းတိင်ႇႁွင်ႉၵႂၢမ်း ႁႆႇၵွင် ႁႆႇမွင်း ၵႃႈၸၢတ်ႈ ၵႃႈသႅင် ၵႃႈလၢႆး ႁွင်ႉၵႂၢမ်းပၢၼ်မႂ်ႇပၢၼ်ၵဝ်ႇၼႆႉ ပဵၼ်တူဝ် 6 ဢိူဝ်ႈ။ သီႇလပႃႇ တႅမ်ႈႁၢင်ႈၵူႈမဵဝ်းၵေႃႈ ပဵၼ်တူဝ် 6 ဢိူဝ်ႈ။ ၵၢၼ်ငိုၼ်းၵေႃႈ ပဵၼ်တူဝ် 6 ဢိူဝ်ႈ။ တၢင်းၵျေႃႇၸႂ်သိူဝ်းၸႂ်ၵေႃႈ ပဵၼ်တူဝ် 6 ဢိူဝ်ႈ ၼႆ ၼႂ်းဢထိပ်ႉပႄႇမၼ်း။ ၵူၺ်းၵႃႈ ပေႃးပဵၼ် 60 06 ပေႃးၼႆ 0 ၵေႃႈတၢႆယဝ်ႉ တၢႆယဝ်ႉ ဢမ်ႇလိူဝ်သင်ယဝ်ႉ။ 0 ၵေႃႈမူၺ်ႉယဝ်ႉ မွတ်ႇယဝ်ႉ မူၺ်ႉၵႂႃႇမွတ်ႇၵႂႃႇသဵင်ႈယဝ်ႉ။ တၢင်းၵျေႃႇၸႂ် တၢင်းသိူဝ်းၸႂ်ၼၼ်ႉ မၼ်းဢမ်ႇမႃးယဝ်ႉ၊ မၼ်းဢမ်ႇမီးႁႅင်းယဝ်ႉ ၼႃႈ။ တွင်းယိၼ်းသဵင်ႁႃႉၼႆ ဢုပ်ႇတေမိူဝ်ႈၵႆႈၼႆႉ ထွမ်ႇတူၺ်းၵမ်းလူး။ ထွမ်ႇတူၺ်းၵမ်း။ တွင်းယိၼ်းသဵင်ဢဝ်ၶႃႈ။ ထွမ်ႇတူၺ်းၵမ်း။ ဢေႃႈ ၸႂ်ႈ။ တွင်းယိၼ်းသဵင်ဢဝ်ၶႃႈ။ ယိၼ်းဢဝ်ၶႃႈ။ ၼၼ်ႉၼႃႇ ပေႃးဝႃႈတူဝ်ႁူၵ်းၼႆႉ ပဵၼ်တူဝ်ငိုၼ်းဢေႃႈ ပဵၼ်တၢင်းႁၵ်ႉဢေႃႈ ပဵၼ်တၢင်းၵျေႃႇၸႂ်သိူဝ်းၸႂ်ဢေႃႈၼႆ။ ၵူၺ်းၵႃႈ ပေႃးပဵၼ် 06 ၼႆ ႁူၵ်းၼၼ်ႉ တၢႆၵႂႃႇယဝ်ႉ။ မၼ်းတိူဝ်ႉယေႃးၵႃႇႁေလႄႈ တၢႆၵႂႃႇ၊ ပဵၼ်ၸဵပ်းပဵၼ်ယဵၼ်းႁေလႄႈ တၢႆၵႂႃႇယဝ်ႉ။ ၼႆဢႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၼွင်ႉၶဝ် ႁဝ်းလႆႈထွမ်ႇမႃးၵေႃႈ ထွမ်ႇသတိႁေလႄႈ တွင်းဝႆႉႁင်းၽႂ်ႁင်းမၼ်း ႁူႉဝႆႉႁင်းၽႂ်ႁင်းမၼ်း။ ပေႃးသုၼ်ၼႆႉ ၵႂႃႇၸပ်းတူဝ်လႂ်ၼႆ တူဝ်ၼၼ်ႉၼႆႉ တၢႆယဝ်ႉ။ သုၼ်ၼႆႉ တိုၼ်းယႃႇပေမီးလႃးလႃး တိုၼ်းဢမ်ႇလူဝ်ႇၸႂ်ႉလႃးလႃး။ ပေႃးၸႂ်ႉၵေႃႈ တေမူၺ်ႉမွတ်ႇ မူၺ်ႉမွတ်ႇ မူတ်းႁၢႆၵႂႃႇယဝ်ႉ။ ပေႃးၸႂ်ႉသုၼ်ၼႆႉ ပဵၼ်ယေႃးၵႃႇႁေ ပဵၼ်လွင်ႈလူႉလွင်ႈသုမ်းႁေ ၸိူင်ႉၼႆ။ ပေႃးမီးသုၼ်ၼႆႉတႄႉ ဢမ်ႇလီလႃးလႃး။ သုၼ်ၼႆႉ မၼ်းပဵၼ်ၸိူဝ်ႉယေႃးၵႃႇ မၼ်းပဵၼ်ႁူးလဝ်လူင်။ သုၼ်ၼႆႉ မၼ်းပဵၼ်ၸိူဝ်ႉယေႃးၵႃႇ။ ၵမ်းၼႆႉ လၢတ်ႈၵႂႃႇထႅင်ႈတူဝ်ႁူၵ်းယဝ်ႉ သိုပ်ႇၵႂႃႇထႅင်ႈတူဝ်ၸဵတ်း။ တူဝ်ၸဵတ်းၼႆႉ ပဵၼ်ၵူၼ်းၵႆႉဢေႃႈ။ ပေႃးၽႂ်မီးတူဝ်ၸဵတ်းၼႆႉ ႁဵတ်းၵၢၼ်ၵျႃႉဢေႃႈ၊ ၶတ်းၸႂ်သႂ်ႇၶေႃးဢေႃႈ၊ ဝူၼ်ႉၼႃႈၵၢၼ် ၼင်ႇႁိုဝ်တေယဝ်ႉ ၼင်ႇႁိုဝ်တေၶႅမ်ႉ၊ ႁဵတ်းၵၢၼ်ၼႆႉ ၶတ်းၸႂ်ၼႃႇဢေႃႈ၊ ပႃးၸႂ်ပႃးတူဝ်ၼႃႇဢေႃႈ။ ပေႃးမီးတူဝ်ၸဵတ်းၼႆႉ ပဵၼ်ၵူၼ်းၵႆႉၼႃႇဢေႃႈၼႃႇ။ ၵူၺ်းၵႃႈ ပေႃးပဵၼ် 07 70 ပေႃးၼႆ ၸဵတ်းၵေႃႈတၢႆၶႃႈ၊ ၸဵတ်းၵေႃႈတၢႆဢႃႈ။ ၸဵတ်းၵေႃႈ ပဵၼ်ယေႃးၵႃႇ ၸပ်းယဵၼ်းႁေလႄႈ တၢႆၵႂႃႇ၊ ဢမ်ႇၸႂ်ႉလႆႈယဝ်ႉ၊ ဢမ်ႇမီးၽလၢင်းသင်ယဝ်ႉ၊ ဢမ်ႇမီးႁႅင်းသင်ယဝ်ႉ၊ ႁႅင်းမၼ်းဢမ်ႇမီးယဝ်ႉ၊ ႁႅင်းမၼ်းသဵင်ႈၵႂႃႇယဝ်ႉၵေႃႈ တၢႆၵႂႃႇယဝ်ႉ။ ၸဵတ်းၼၼ်ႉ ပေႃးမၼ်းၸပ်းသုၼ် ပေႃးၼႆ မၼ်းဢမ်ႇမီးၽွၼ်းလီသင်ယဝ်ႉ။ ၵမ်းၼႆႉ ၵႂႃႇထိုင်တူဝ်ပႅတ်ႇ။ တူဝ်ပႅတ်ႇၼႆႉ တၢင်းႁတ်းႁၢၼ် တၢင်းလႅတ်းသႅဝ်း ဢမ်ႇၵူဝ်ၽႂ်၊ ၸႂ်ယႂ်ႇၸႂ်ထိုင်။ တူဝ်ပႅတ်ႇၼႆႉ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်၊ ၸႂ်ယႂ်ႇၸႂ်ထိုင် ၵႄႈၼႃႇ။ ၵူၺ်းၵႃႈ ပေႃးဝႃႈသုၼ်ၼႆႉ ၵႂႃႇၸပ်းပႅတ်ႇ ပေႃးၼႆၸိုင် ပႅတ်ႇၵေႃႈတၢႆဢႃႈ၊ ပႅတ်ႇၵေႃႈမူၺ်ႉဢႃႈ၊ မူၺ်ႉမူတ်း သဵင်ႈမူတ်း။ ဢဵၼ်ႁႅင်း ဢၼ်ဝႃႈ တၢင်းႁတ်းႁၢၼ် တၢင်းလႅတ်းသႅဝ်း ဢမ်ႇၵူဝ်ၽႂ် ႁၢႆလၢႆမူတ်းယဝ်ႉ။ မီးယဝ်ႉ။ ၵမ်းၼႆႉ ယဝ်ႉ တူဝ်ပႅတ်ႇ ၵႂႃႇထိုင်တူဝ်ၵဝ်ႈ။ ပေႃးဝႃႈ ၵဝ်ႈၼႆႉ ပွင်ႇဝႃႈ ၽြႃးၵဝ်ႇ ၵွင်းမူးၵဝ်ႇ ၶူဝ်းသွင်ႇၵဝ်ႇ ၶွင်ၵဝ်ႇၶွင်မွၼ် မိူဝ်ႈမိုၼ်ႇသိုၼ်းၵွၼ်ႇ၊ ၶူဝ်းၵဝ်ႇၶူဝ်းမွၼ် ၶူဝ်းသွင်ႇ မိူဝ်ႈမိုၼ်ႇသိုၼ်းၵွၼ်ႇ၊ ၸဝ်ႈထွတ်ႈၸဝ်ႈမျၢတ်ႈ တင်းလူင်တင်းလၢႆ ပွင်ႇဝႃႈ ၼႂ်းတူဝ်ၵဝ်ႈၼႆႉ မီးထၢတ်ႈၶမ်း မီးထၢတ်ႈၾႆး မီးထၢတ်ႈၾႆးဝႆႉ။ ၵူၺ်းၵႃႈ ပေႃးသုၼ်ၵႂႃႇၸပ်း ပေႃးၼႆ တူဝ်ၵဝ်ႈၵေႃႈ ဢမ်ႇႁဵတ်းသင်လႆႈႁေမဵဝ်း၊ တူဝ်ၵဝ်ႈၵေႃႈ ဢမ်ႇႁဵတ်းသင်လႆႈႁေမဵဝ်း၊ တူဝ်ၵဝ်ႈၵေႃႈ လူႉမူၺ်ႉဢႃႈ ၸဵပ်းယဵၼ်း ပေတၢႆၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းတေၵႂႃႇသိုဝ်ႉမၢႆၽူင်းၵေႃႈလီ၊ ပေႃးႁဝ်းတေႁဵတ်းၵၢၼ်ပၢႆးမၢၵ်ႈမီးၵေႃႈလီ၊ ႁဝ်းတေႁဵတ်းၵၢၼ်ငၢၼ်းႁဝ်းၵေႃႈလီၼႆ တူဝ်သုၼ်ၼႆႉ ယႃႇပေၸႂ်ႉၶႃႈ၊ ၸႂ်ႉဢမ်ႇလႆႈသေတီႈၶႃႈ။ တူဝ်သုၼ်ၼႆႉ ဢမ်ႇၸႂ်ႉလႆႈသေတီႈ။ ၵူၺ်းၵႃႈ ၼႂ်းၼမ်ႇပၢတ်ႈၽူင်းၼႆႉ မၼ်းတိုၼ်းပႃးမႃး ၼိုင်ႈၵေႃႉၼိုင်ႈတူဝ် ၼိုင်ႈၵေႃႉၼိုင်ႈတူဝ်။ ဢၼ်ၼၼ်ႉတႄႉ ၵွမ်ႇပၼီႇသႂ်ႇမႃး မၼ်းဝႄႈဢမ်ႇလွတ်ႈလႆႈ။ သင်ဝႄႈလႆႈတႄႉ ပိူၼ်ႈဢမ်ႇဢဝ်ၶႃႈလူး၊ ပေႃးဝႄႈလႆႈတႄႉ ပိူၼ်ႈတိုၼ်းဢမ်ႇဢဝ်။ ၵူၺ်းၵႃႈ မၼ်းဝႄႈဢမ်ႇလႆႈ ၵေႃႈၵႃႈလႆႈဢဝ် ၼိုင်ႈၵေႃႉၼိုင်ႈတူဝ်။ သုၼ်မၼ်းပႃးဝႆႉ ၼိုင်ႈၵေႃႉၼိုင်ႈတူဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉလႂ်တေႁဵတ်းၵၢၼ်ငၢၼ်း ယႃႇပေၸႂ်ႉသုၼ်လႃးလႃးၶႃႈ။ ၼႂ်းၼႃႈတီႈၵၢၼ်ငၢၼ်းၼႆႉ တိုၼ်းလူဝ်ႇမီး ဢၼ်ႁဝ်းလူဝ်ႇဝႄႈသုၼ်၊ ယႃႇပေႁႂ်ႈမီးသုၼ်လႃးလႃး။ ပေႃးမီးသုၼ်တႄႉ မၼ်းပွင်ႇဝႃႈ မၼ်းဢမ်ႇဢွင်ႇႁေမဵဝ်းၶႃႈ။ ၵမ်းၼႆႉ ၶႃႈတေဢၢၼ်ႇၼႄၼႂ်းပပ်ႉ ဢၼ်သြႃႇႁဝ်းတႅမ်ႈဝႆႉၼႃႇ။ ပေႃးပဵၼ် သုၼ်သွင်တူဝ်ၸပ်းၵၼ်ၼႆၼႃႇ ပေႃးၵူၼ်းၸႂ်ႉသုၼ်သွင်တူဝ်ၸပ်းၵၼ်ၼႆ ၸၢင်ႈ ပေႃးႁိုင်မႃးၼႆ ၸၢင်ႈပဵၼ်ၵိၼ်ႇသႃႇ ၸၢင်ႈပဵၼ်ၼိူဝ်ႉငွၵ်ႈ ၼႂ်းတူဝ်ၼႂ်းၶိင်းၼႆၶႃႈ။ ပေႃးသုၼ်သွင်တူဝ်ၶႃႈၼႃႇ။ ၵမ်းၼႆႉၶႃႈ ပေႃးပဵၼ် 01 သင်ဝႃႈ 01 မီး ပေႃးၼႆ ပေႃး 01 ၼႆ ပဵၼ်ယေႃးၵႃႇ ႁူဝ်ၸဵပ်း ႁူဝ်ၵႅၼ်ႇ ႁူဝ်ၶိုၼ်ႈ ႁူဝ်ၶႆႈ ႁူဝ်ဢူးယဵၼ်း ႁူဝ်ၶႆႈၽၢႆႇလဵဝ် သၢႆတႃလူႉ ၸိူဝ်းၼႆႉၶႃႈ။ ၼႆႉ 01 ၶႃႈၼေႃႈ ပဵၼ်ယေႃးၵႃႇ။ ၵမ်းၼႆႉ မႃးတူၺ်း 02 ဢၼ်ပဵၼ်ယေႃးၵႃႇ ပဵၼ်ၽုမ်းၽႄႉ ယဝ်ႉၵေႃႈ ပဵၼ်ၼိူဝ်ႉငွၵ်ႈ ယဝ်ႉၵေႃႈ ပဵၼ်ယေႃးၵႃႇ ၼႂ်းၵႃႇမၵုင်ႇ 02 ၼႆႉၼႃႇ ပဵၼ်ယေႃးၵႃႇ ၼႂ်းၵႃႇမၵုင်ႇ။ ပေႃးဝႃႈ ပဵၼ်ၽူဝ်မႂ်ႇမေးမႂ်ႇ ဢဝ်ၵၼ်ၵေႃႈ ပေႃးၵိူတ်ႇလုၵ်ႈမႃးၵေႃႈ ပဵၼ်ၵူၼ်းၽိၵၢၼ် ပဵၼ်ၵူၼ်းတုၵ်ႉၶိတ ၼႃႇ 02 ၼႆႉၼႃႇ။ ပေႃးမီးလုၵ်ႈမႃး ဢမ်ႇၶႅင်ႁႅင်း ဢမ်ႇၵႅၼ်ႇၶႅင် ယဝ်ႉၵေႃႈ ပဵၼ်တုၵ်ႉၶိတ ၵိူတ်ႇမႃးလုၵ်ႈလၢင်းၵေႃႈ ပဵၼ်တုၵ်ႉၶိတၼႃႇ။ ဢၼ်ၼႆႉပဵၼ် 02 ၼေႃႈ။ ၵမ်းၼႆႉ 03 ဢၼ်လီတေသတိၼႆႉ 03 ၼႆႉသမ်ႉ 03 ၼႆႉပဵၼ် ႁူဝ်ၸဵပ်း ႁူဝ်ၵႅၼ်ႇ ႁူဝ်ၶိုၼ်ႈ ႁူဝ်ၶႆႈ ႁူဝ်ၶႆႈၽၢႆႇလဵဝ် ၸဵပ်းႁူဝ် ၵေႃႈႁူဝ်ၸဵပ်း ပဵၼ်ၵွင်ၵေႃႈၸဵပ်း ၵွင်ၵေႃႈၼၵ်း ၼႃႈၽၢၵ်ႇၼၵ်း ပဵၼ်ယွင်ႇ ပဵၼ်ၸိၵ်ႉတၸႃႉ ပဵၼ်ၵူၼ်းဢမ်ႇမီးသတိၼႆႉ ပဵၼ်ၵူၼ်းယွင်ႇၵႂႃႇ။ ဢၼ်ၼႆႉ 03 ၼေႃႈ။ ၵေႃႈလႆႈမႃးတူၺ်း 04။ 04 ၼႆႉ ပဵၼ်ႁူင်းၶဝ်ႈၸဵပ်း ဢမ်ႇၼၼ်ၵေႃႈ ပဵၼ်သလိူၵ်ႈ ၶီႈဢွၵ်ႇလိူတ်ႈ လိူတ်ႈဢွၵ်ႇၸွမ်းသႆႈ မိူဝ်ႈၵႂႃႇၶီႈ ဢမ်ႇၼၼ်ၵေႃႈ ႁိူၵ်ႇ ၶဵဝ်ႈ ၸိူဝ်းၼႆႉ ဢွၵ်ႇလိူတ်ႈမႃး ပဵၼ်ၸိူင်ႉဝႃႈ ယေႃးၵႃႇပဵၼ်ၼႂ်းတွင်ႉၼႃႇ။ ပေႃး 04 ၼႆႉ ၵေႃႈလႆႈမႃးထိုင် 05။ 05 ၵေႃႈ ၸၢင်ႈပဵၼ်ၼိူဝ်ႉငွၵ်ႈ ပဵၼ်ၵိၼ်ႇသႃႇ ၼႆၶႃႈ။ ၵေႃႈလႆႈမႃးတူၺ်း 06။ ပေႃး 06 ၼႆႉ ၸၢင်ႈပဵၼ် လိူတ်ႈလူႉ လူမ်းလူႉ လိူတ်ႈလူႉ လူမ်းလူႉ ယဝ်ႉၵေႃႈ ဢူၽုင်းတူၵ်း ဢူၽုင်းတူၵ်း မီးဢူမီးၽုင်းၵေႃႈ တူၵ်းတိၵ်းတိၵ်းဢႃႉ 06 ၼႆႉ ဢူၽုင်းတူၵ်းဢႃႉ တိၵ်းတိၵ်းဢႃႉ။ ယဝ်ႉၵေႃႈ ပဵၼ်လိူတ်ႈၸၢင် ပဵၼ်လိူတ်ႈၸၢင်ၼႃႇ မီးႁႅင်းဢႃႉ။ ဢမ်ႇၼၼ်ၵေႃႈ ပဵၼ်ၸဵပ်း ၼႂ်းလမ်းသႆႈ ၸိူဝ်းၼၼ်ႉၵေႃႈ လီၵူဝ်မိူၼ်ၵၼ်ၼႃႇ 06 ၵေႃႈၼႃႇ။ ၵေႃႈလႆႈမႃးတူၺ်း 07။ 07 ၼႆႉ ပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၸဵပ်းၸဵပ်းမူၺ်မူၺ် ၼဵတ်းၼဵတ်းၼႃၼႃ ပဵၼ်ၶိုၼ်ႈပဵၼ်ၶႅင် ပဵၼ်ၶႅင်ပဵၼ်ၵုၵ်ႉ ပဵၼ်တၢႆၽၢၵ်ႇ ပဵၼ်လုပ်ႇႁူဝ်ၶဝ်ႇၸဵပ်း ဢႅဝ်ၸဵပ်း လုပ်ႇၵပ်းလုပ်ႇတေႃႇၸဵပ်း ၸဵပ်းဢဵၼ် ၸဵပ်းလုပ်ႇ ၼႆႉပဵၼ် 07၊ 07 ၼႆႉ ပေႃးႁိုင်မႃး ၸၢင်ႈပဵၼ်ထိုင်တၢႆၽၢၵ်ႇလႆႈ။ 08၊ 08 ၼႆႉ လႆႈသတိ ၸၢင်ႈပႆသဵၼ်ႈတၢင်းၽိတ်း ၽိတ်းသိၼ်ၽိတ်းထမ်း ၽိတ်းပၵ်းပိူင် ၽိတ်းဢုပတေႇ ဝၢၼ်ႈမိူင်း ၽိတ်းပၵ်းၽိတ်းပိူင် ၽိတ်းသိၼ်ၽိတ်းထမ်း ၸိူဝ်းၼႆႉ လႆႈသတိတႄႉတႄႉ 08 ၼႆႉ ၵွပ်ႈပိူဝ်ႈဝႃႈ မၼ်းဢဝ်ၽႂ်ဝႃႈ မၼ်းဢဝ်ၵေႃႉလဵဝ်ဝႃႈ ႁင်းၵူၺ်းမၼ်းၼႃႇ။ ၵမ်းၼႆႉ 09၊ 09 ၵေႃႈ လႆႈသတိၼႃႇ ၼိူဝ်ႉငွၵ်ႈ ဢမ်ႇၼၼ်ၵေႃႈ ၵိၼ်သႃႇ ၸိူင်ႉၼင်ႇၼၼ်။ ယဝ်ႉၵေႃႈ 09 ပဵၼ်ၵူၼ်းဢမ်ႇၶဝ်ႈၽႂ် ဢမ်ႇဢွၵ်ႇၽႂ် ဢမ်ႇၶဝ်ႈပိူၼ်ႈ ဢမ်ႇၵျိူၵ်ႈယူႇၸွမ်းပိူၼ်ႈ ဢမ်ႇၵျိူၵ်ႈႁဵတ်းၵေႃႉပိူၼ်ႈ။ ဢၵျၢင်ႉၵေႃႈတေ မိူၼ်ၼင်ႇလိင်းတူၼ်းၼၼ်ႉၼႃႇ၊ ဢၵျၢင်ႉၵေႃႈ မိူၼ်ၼင်ႇလိင်းတူၼ်းၼႃႇ။ ယဝ်ႉၵေႃႈ ပေႃးပဵၼ်ယေႃးၵႃႇမႃးၵေႃႈ လီၵူဝ်မိူၼ်ၵၼ်ၼႃႇ။ ၼႆႉပဵၼ် ဢၢၼ်ႇၼႄလွင်ႈ 00 တေႃႇထိုင် 09 ယဝ်ႉ။ ၼႂ်းတွၼ်ႈၼႆႉ လၢတ်ႈလွင်ႈသုၼ်လၢႆလၢႆ။ သုၼ်ဢၼ်တီႈ မီးၼိုင်ႈတူဝ် ၼိုင်ႈတူဝ် ၼႂ်းထူဝ်းရသပ်းၼႆႉ မၼ်းၵေႃႈမီးယူႇၵူႈၵေႃႉ။ ၵမ်ႈၼမ်ၸႂ်ႉ 09 ၼႃႇ၊ ၵမ်ႈၼမ်ၸႂ်ႉ 09။ ၵေႃႈ 09 ၼႆႉ သင်ဝႃႈပဵၼ်မႃးယေႃးၵႃႇ ပေႃးၵႂႃႇၸႅတ်ႈသေးတီႈႁူင်းယႃၼႆႉ မၼ်းဢမ်ႇလႆႈလီႁၼ် ဢမ်ႇလႆႈလီႁူႉ။ ပေႃးၽႂ်ပဵၼ်ယေႃးၵႃႇတၢင်းပဵၼ်ၵေႃႈ ႁႂ်ႈဝႆႈၽြႃးၼမ်ၼမ်၊ ႁႂ်ႈလူႇ ႁႂ်ႈတၢၼ်း ႁႂ်ႈလွင်းသွမ်းလွင်းပၢၼ်း ႁႂ်ႈၼင်ႈသမႃႇထိ ႁႂ်ႈၼပ်ႉမၢၵ်ႇ ၽႄႇမဵတ်ႉတႃႇ ဝူၺ်ႇၵုသူဝ်ႇ ၸႃႉၸိူဝ်းၼႆႉ။ ပေႃးပဵၼ် 08 ၼႆၵေႃႈ ၵွပ်ႈပိူဝ်ႈဝႄႈဢမ်ႇလႆႈ။ ၵူၼ်းဢၼ်မီး 08 ၵေႃႈ လူဝ်ႇၵႆႉထွမ်ႇတြႃး ထွမ်ႇတြႃးမုၼ်ၸဝ်ႈႁေႃး ဢၼ်မုၼ်ၸဝ်ႈၶဝ်ႁေႃးတြႃးသင်ႇသွၼ်ၼႆႉ တြႃးၸဝ်ႈသြႃႇၶဝ် တြႃးၽၢႆႇၽႃႇသႃႇၽႂ်ၵေႃႈလႆႈၼႃႇ ၵႆႉထွမ်ႇတြႃး ပေႃးမီး 08 ၼႆႉ 08 ၼႆႉ မၼ်းဢဝ်ၽႂ်ဝႃႈ မၼ်းထွမ်ႇၽႂ်ၼႃႇ။ ပေႃးႁဝ်းလႆႈထွမ်ႇတြႃးၼႆႉ ႁဝ်းတေမီးထမ်းတြႃးၼႂ်းၸႂ်ႁဝ်းၼႃႇ။ ၼႃႇ။ ယဝ်ႉၵေႃႈ ပေႃးပဵၼ် 05 ပဵၼ်ၵူၼ်းႁူဝ်ၶႅင်ၼႃႇ။ ဢၼ်ၼႆႉၵေႃႈ လူဝ်ႇလႆႈ ၵႄႈၶႆ ဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇ ၼင်ႇႁိုဝ်တေၶဝ်ႈပိူၼ်ႈလႆႈၼႃႇ။ မိူဝ်ႈၼႆႉ တေလၢတ်ႈလွင်ႈသုၼ်ၼႃႇၵႄႈၼႃႇ၊ လၢတ်ႈလွင်ႈသုၼ် သုၼ်သွင်တူဝ် ယဝ်ႉၵေႃႈ 01 တေႃႇထိုင် 09။ ဢၼ်ၵေႃႉလႂ်ဢမ်ႇပွင်ႇၸႂ်ၵေႃႈ ၶိုၼ်းၵပ်းသိုပ်ႇမႃးၼႃႇ၊ တေလၢတ်ႈၼႄပၼ်။ ၵူၺ်းၵႃႈ လၢတ်ႈၼႄဝႃႈ ပေႃးမီးသုၼ်ၼႆ တိုၼ်းဢမ်ႇလီ၊ ယႃႇပေႁႂ်ႈမီးသုၼ်လႃးလႃးၼႃႇ။ လိူဝ်သေသုၼ် ၵေႃႈယင်းမီးတၢင်းၼွၵ်ႈထႅင်ႈႁူၵ်းၵူႈ ဢၼ်ပိူၼ်ႈဝႃႈ ယႃႇပေၸႂ်ႉလႃးလႃးၼႃႇ၊ ယႃႇပေၸႂ်ႉလႃးလႃးၼၼ်ႉ မီးထႅင်ႈႁူၵ်းၵူႈၵွၼ်ႇၼႃႇ။ ဢၼ်ပိူၼ်ႈဝႃႈ ယႃႇပေၸႂ်ႉၼၼ်ႉ ပိူၼ်ႈဝႄႈၵၼ်ၼႂ်းၵမ်ႇၽႃႇၼႆႉ မီးထႅင်ႈ 12၊ 13၊ 18 ယဝ်ႉၵေႃႈ 27၊ 37၊ 67 ဢၼ်ၼႆႉ ပိူၼ်ႈဝႄႈၵၼ်။ ၼႂ်းၵမ်ႇၽႃႇၼႆႉ ပိူၼ်ႈလၢတ်ႈၵၼ်ဝႃႈ ႁႂ်ႈဝႄႈၼႃႇ၊ ပေႃးဝႃႈမၼ်းလီၼႃႇ။ 12 ပိူၼ်ႈဢမ်ႇႁၵ်ႉ၊ 13 တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း ၸႂ်လမ်ငၢႆႈ၊ 18 ဢမ်ႇသိုဝ်ႈဢမ်ႇယူဝ်းၼႃႇ၊ 27 ၽၢၼ်ငိုၼ်း၊ 37 ၺႃးၽေး၊ 67 မူၺ်ႉလူင်ၼႃႇ။ ၼင်ႇၵႃႈဝႃႈမႃးၸိူဝ်းၼႆႉ လူဝ်ႇလႆႈသတိ ႁင်းၽႂ်ႁင်းမၼ်းၼႃႇ၊ ႁူႉဝႆႉ ႁူႉဢထိပ်ႉပႄႇဝႆႉ ၵေႃႈသတိၵၼ်ၼႃႇ။ မိူဝ်ႈၼႆႉ သြႃႇမိူင်းလီၵေႃႈ မႃးလၢတ်ႈပၼ်ၵႃႈၼႆႉၵႄႈ ႁႂ်ႈပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ်ၸဝ်ႈ ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။